မႂ်ႇသုင်ၶႃႈ ပဵၼ်ၶၢဝ်ႇမၢႆပွႆႇသဵင် ႁွင်ႈၵၢၼ်ၶၢဝ်ႇမႄႈၶွင်ၶႃႈဢေႃႈ။ လိူၼ်သႅပ်ႇထႅမ်ႇပႃႇ 2 ဝၼ်းသုၵ်း မိူဝ်ႈၼႆႉ တေလႆႈထွမ်ႇငိၼ်းတွၼ်ႈၵၢၼ်ၶၢဝ်ႇ ဢၼ်ပဵၼ် ႁဵတ်းလွင်ႈၵႅမ်ႇပဵင်းပၼ် PDF ၼွင်ႁၢႆးယႃႈ ၸိူဝ်းယူႇၼႃႈသိုၵ်း၊ ၽူၼ်တူၵ်းၼမ်လႄႈ တူင်ႈၼႃးၸဝ်ႈသူၼ် မိူင်းဝီးလူႉသုမ်း၊ ၶၼ်ၼမ်ႉမၼ်းမွင်ၶူဝ် ဢၼ်လၵ်ႉၶၢႆတီႈမူႇၸေႊ ၵႃႈယႂ်ႇႁႅင်း၊ ၶၢဝ်ႇၼႂ်းမိူင်းတႆးလႄႈ ၶၢဝ်ႇတၢင်ႇတီႈ ၸိူဝ်းၼႆႉ တေလႆႈထွမ်ႇငိၼ်းယူႇၶႃႈဢေႃႈ။ မိူဝ်ႈတႃႇ PDF ၼွင်ႁၢႆးယႃႈ ၸိူဝ်းၶဝ်ႈပၢင်တိုၵ်းၼႃႈသိုၵ်း မၢၵ်ႇၵွင်ႈတေၵုမ်ႇထူၼ်ႈၼၼ်ႉ မႃးဢွၼ်ၽိူမ်ႉထႅမ်မၢၵ်ႇၵွင်ႈၼႆ တပ်ႉၵႅတ်ႇၶႄၵူၼ်းမိူင်း ၼွင်ႁၢႆးယႃႈၶဝ် တႄႇႁဵတ်းၵႅမ်ႇပဵင်း မိူဝ်ႈသႅပ်ႇထႅမ်ႇပႃႇ 1 ဝၼ်း ပိုၼ်ၽၢဝ်ႇဝႆႉၼင်ႇၼၼ်။ သိုၵ်းႁၢၼ်ၶိုၼ်ႈပၢင်တိုၵ်း မၢၵ်ႇၵွင်ႈ AK ၼိုင်ႈလုၵ်ႈ 6000 ပျႃး တႃႇ 3000 လုၵ်ႈ လူဝ်ႇငိုၼ်း 180 သႅၼ်ပျႃးလႄႈ ၸင်ႇလႆႈႁဵတ်းၵႅမ်ႇပဵင်း သႅပ်ႇထႅမ်ႇပႃႇ 1 ဝၼ်း တေႃႇ 5 ဝၼ်း။ ၽူႈမီးပုၼ်ႈၽွၼ်း PDF ၼွင်ႁၢႆးယႃႈ လၢတ်ႈၼႄ ႁွင်ႈၵၢၼ်ၶၢဝ်ႇမႄႈၶွင်။ ယၢမ်းလဵဝ် ပိူဝ်ႈတႃႇသိုၵ်းႁၢၼ်ၶိုၼ်ႈပၢင်တိုၵ်း လူဝ်ႇတၢင်းၵိၼ်ယႅမ်ႉ ယႃႈယႃသေ ဢၼ်လူဝ်ႇလိူဝ်ပိူၼ်ႈ ပဵၼ်မၢၵ်ႇၵွင်ႈၸိုၼ်းယၢမ်းလႄႈ ၸင်ႇလႆႈႁဵတ်းၵႅမ်ႇပဵင်းဢၼ်ၼႆႉ ဝႃႈၼႆ။ ၵမ်ၵွင်ႈဝႆႉသေတႃႉ သင်ဢမ်ႇမီးမၢၵ်ႇၸိုင် ဢမ်ႇၸၢင်ႈၸႂ်ႉတိုဝ်း၊ ယူႇတီႈၵူၼ်းမိူင်းဢွၼ်ႁူဝ်ၸွႆႈထႅမ်သေၵမ်း ယိုၼ်ႈယွၼ်းဝႆႉၼင်ႇၼၼ်။ သင်ၶႂ်ႈၸွႆႈထႅမ်ယိုၼ်ႈလူႇၸိုင် ၵပ်းသိုပ်ႇလႆႈ သူဝ်ႇသျႄႇမီႇတီႇယႃႇ PDF ၼွင်ႁၢႆးယႃႈလႆႈယူႇ။ ၽူၼ်တူၵ်းၼမ်လႄႈ ၸဝ်ႈသူၼ်ဢိူင်ႇမိူင်းဝီး ၸႄႈဝဵင်းၼမ်ႉၶမ်း မိူင်းတႆးပွတ်းႁွင်ႇ လႆႈထူပ်းတၢင်းၶဝ်ႈၼႃးဢၼ်ၽုၵ်ႇဝႆႉ လူႉသုမ်းၼမ် ဝႃႈၼႆ။ ၼႂ်းငဝ်းလၢႆးလွင်ႈၵႅပ်ႈၵိၼ်း ၵၢၼ်မၢၵ်ႈမီးၼႂ်းမိူင်း ၶၼ်ၵုၼ်ႇၶူဝ်းပုင်ႈၶိုၼ်ႈႁႅင်း။ ယွၼ်ႉၾိင်ႈၾႃႉသေ တူင်ႈၼႃးလူႉသုမ်း ၸဝ်ႈၼႃးၵူၼ်းဝၢၼ်ႈၶဝ်မႆႈၸႂ် ၵူဝ်လႆႈထူပ်းတၢင်းယၢပ်ႇ လွင်ႈယူႇၵိၼ်မိူဝ်းၼႃႈ။ ပူၼ်ႉမႃးမိူဝ်ႈပီၵၢႆ ၽၼ်းၶဝ်ႈဝၢၼ်ႇၼိုင်ႈထူင် လႆႈၶဝ်ႈပိူၵ်ႇမွၵ်ႈႁူဝ် 100 တၢင်။ ပီၼႆႉ ၽၼ်းၶဝ်ႈဝၢၼ်ႇသွင်ထူင် ယင်းဢမ်ႇၸၢင်ႈဢွၵ်ႇလႆႈ ၶဝ်ႈပိူၵ်ႇမွၵ်ႈ 100 တၢင်။ ယၢမ်းလဵဝ် ၶဝ်ႈသၢၼ်ၶၼ်ၶိုၼ်ႈထိုင် ၼိုင်ႈထူင်လႂ် မွၵ်ႈ 50,000 ပျႃး လႆႈႁူႉၼင်ႇၼၼ်။ လၢႆဝၼ်းပူၼ်ႉမႃး ယွၼ်ႉၶၼ်ၸႄႈငိုၼ်းၶႄႇၶိုၼ်ႈၵႂႃႇလႄႈ ၼႂ်းဝဵင်းၼမ်ႉၶမ်းၵေႃႈ ၶၼ်ၶဝ်ႈ ၼမ်ႉမၼ်း ၶူဝ်းၵိၼ်ယႅမ်ႉ ပုင်ႈၶိုၼ်ႈၵႂႃႇႁၢဝ်ႈႁႅင်းဝႆႉ ဝႃႈၼႆ။ ယၢမ်းလဵဝ် ၼႂ်းဝဵင်းမူႇၸေႊ မၵ်းတတ်းပႅတ်ႈလွင်ႈဢဝ်ပုင်းသေ သိုဝ်ႉၼမ်ႉမၼ်းၸၢၵ်ႈၼႆသေတႃႉ ၸိူဝ်းလၵ်ႉၶၢႆၶဝ်သမ်ႉ ဢဝ်တၢင်ႇၵႃးၵႂႃႇၶၢႆတၢင်းၼွၵ်ႈ ၵူၼ်းပိုၼ်ႉတီႈမူႇၸေႊ လၢတ်ႈၼႄၼင်ႇၼၼ်။ တီႈပမ်ႉၼမ်ႉမၼ်း ၶၢႆ 92 1 လီႇတႃႇ 3000 ပျႃး၊ ၵႃးၼိုင်ႈလမ်း ၶၢႆပၼ်တႃႇ 50,000 ပျႃး၊ လူတ်ႉၶိူင်ႈၼိုင်ႈလမ်း ၶၢႆပၼ်တႃႇ 5000 ပျႃး ဝႃႈၼႆ။ ၶၼ်လၵ်ႉၶၢႆတၢင်းၼွၵ်ႈတႄႉ 92 1 လီႇတႃႇ မီးယူႇ 8000 ပျႃး။ ယၢမ်းလဵဝ် ၽူႈမီးပုၼ်ႈၽွၼ်းၶဝ် တီႉၺွပ်းၵူတ်ႇထတ်း ၸိူဝ်းလၵ်ႉၶၢႆႁဵတ်းမွင်ၶူဝ်ၼမ်ႉမၼ်းၸၢၵ်ႈ လႆႈႁူႉၼင်ႇၼၼ်။ ယၢမ်းၶၼ်ၶမ်းပုင်ႈၶိုၼ်ႈသုင်ႁႅင်း တေၶၢႆပၼ်မဵတ်ႉတႅင်းၵႃးၶမ်း ၼိုင်ႈၵႅပ်ႈ ႁႃမူး ၼိုင်ႈမၢတ်ႈ လွတ်ႈလွတ်ႈလႅဝ်းလႅဝ်းၼႆ ယူႇတီႈၽွင်းလူင်ၽၢႆႇၶူဝ်းႁႄႈလႄႈ ထိင်းသိမ်းသၽႃႇဝႁိမ်းႁွမ်း ပႃႈတႂ်ႈၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇၵႂႃႇ သႅပ်ႇထႅမ်ႇပႃႇ 1 ဝၼ်း။ တေၶၢႆပၼ်လွတ်ႈလွတ်ႈလႅဝ်းလႅဝ်း ဝႃႈၼႆသေတႃႉ တေၶၢႆၸိူင်ႉႁိုဝ် တေလႆႈသိုဝ်ႉဢဝ်လၢႆးလႂ် တေၶၢႆဝၼ်းလႂ်ၼႆတႄႉ ပႆႇလႆႈႁူႉ။ ၼင်ႇႁိုဝ် ၶၼ်ၼမ်ႉမၼ်းၸၢၵ်ႈလႄႈ ၶၼ်ၶူဝ်းၵုၼ်ႇ တေသၢၵ်ႈသႃႇၼၼ်ႉ ယူႇတီႈပႁူဝ်ပၢၼ်ႇ တေၵမ်ႉထႅမ်ပၼ် တေႃႇလႃႇဢမေႇရိၵၢၼ်ႇ 200 လၢၼ်ႉ။ ပိုၼ်ၽၢဝ်ႇဝႆႉၼင်ႇၼၼ်သေတႃႉ တေလႆႈပၼ်ၶူဝ်းၵမ်ႉ တီႈပႁူဝ်ပၢၼ်ႇပႃးသေၵွၼ်ႇ ဝႃႈၼႆ။ ၶၢဝ်ႇငၢဝ်းတွၼ်ႈတႃႇမိူဝ်ႈၼႆႉ တေယွၼ်းၵိုတ်းလိုဝ်ႈၵွၼ်ႇၶႃႈ။ ၶပ်ႉမၢႆပွႆႇသဵင် ႁွင်ႈၵၢၼ်ၶၢဝ်ႇမႄႈၶွင်ၼႆႉ ပႂ်ႉႁပ်ႉထွမ်ႇလႆႈ ဝၼ်းၸၼ်တေႃႇဝၼ်းသုၵ်း ၶၢဝ်းဝၢႆးဝၼ်း 1 မူင်းပွၵ်ႈၼိုင်ႈ၊ ၶၢဝ်းၵၢင်ၶမ်ႈ 9 မူင်းပွၵ်ႈၼိုင်ႈ၊ ၼိုင်ႈဝၼ်းလႂ်သွင်ပွၵ်ႈ။ ယိၼ်းၸူမ်းၶွပ်ႈၸႂ်ၶႃႈ။